မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသေဢွၵ်ႇလၢႆးၵၢၼ်ပၼ်တီႈႁွင်ႈပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ တီႈၸၼ်ႉၸွမ်တူင်ႇၵူၼ်းတႆး ၵေႃတႆးဝဵင်းၵႃလိ ၸတ်းပၢင်ယိုၼ်ႈမွပ်ႈဝႂ်ၶူးလႄႈ ဝႂ်ပူၼ်ႉၸၼ်ႉသုင်ပွၵ်ႈၵမ်းႁႃႈ မီးလုၵ်ႈႁဵၼ်းၶိုၼ်ႈႁပ်ႉၼမ်လိူဝ်ၵူႈပီ။ ၼႂ်းၼႃႈလိၼ်ၸုမ်းသိုၵ်းၵူဝ်းၵၢင်ႉ MNDAA တီႈဝဵင်းၼမ်ႉၽႃႉ လႅၼ်လိၼ်တႆးၶႄႇၼႆႉ ယၢမ်းလဵဝ်ၵေႃႇသၢင်ႈဝႆႉၶူဝ်ၶၢမ်ႈလႅၼ်လိၼ်မႂ်ႇယဝ်ႉ ႁၢင်ႈႁႅၼ်းတေပိုတ်ႇၸႂ်ႉၶိုၼ်း ၼႂ်းၶၢဝ်းတၢင်းဢမ်ႇႁိုင်ဢမ်ႇၼၢၼ်းၼႆႉ။ လူင်ပွင်ၸိုင်ႈသိုၵ်းမၢၼ်ႈ ၶတ်းသၢင်ႈၼႄႁၢင်ႈ တႃႇၵၢၼ်ငမ်းယဵၼ်သေတႃႉ ၸွင်ႇတေၽေႃႇၼမ်ႉၼႄတူဝ်ဢွၵ်ႇမႃးလႆႈႁိုဝ်။ ဢဝ်လွင်ႈၸိူဝ်းၼႆႉသေ တေမႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸၼ်ႉၸွမ်တူင်ႇၵူၼ်းတႆး ၵေႃတႆးဝဵင်းၵႃလိ ၸတ်းပၢင်ယိုၼ်ႈမွပ်ႈဝႂ်ၶူးလႄႈ ဝႂ်ယွင်ႈယေႃးပူၼ်ႉၸၼ်ႉသုင်ပွၵ်ႈၵမ်းႁႃႈ ပီၼႆႉမီးလုၵ်ႈႁဵၼ်းလႆႈၶိုၼ်ႈႁပ်ႉၼမ်လိူဝ်ၵူႈပီၼႆၶႃႈ။ တႄႉဢေႃႈ ပီၼႆႉၼမ်ဢိတ်းၶႃႈ မၼ်းၼိူင်းၼၢင်းၵူႈပီၶႃႈၼေႃႈ။ ၸဵမ်ဢဝ်ၸိူဝ်းဢၼ်ယဝ်ႉတူဝ်ႈၸၼ်ႉသုင် ဢၼ်တွပ်ႇယဝ်ႉလီလီ ႁႄႉ ယဝ်ႉၵေႃႈ ဢၼ်တေႁပ်ႉၶူးတင်းမူတ်းၼႆႉ မီး 110 ၵေႃႉၶႃႈၼေႃႈ။ ၼမ်သေၵူႈပီပီ တီႈဢၼ်ႁဝ်းၶႃႈၸတ်းပၢင်ႁပ်ႉၶူးမႃး ပွင်ႇဝႃႈ ၼႂ်းၵၢၼ်တေႁပ်ႉၶူး ဝႂ်ၸုမ်ႈၶူး ၸၼ်ႉၸွမ်တူင်ႇၵူၼ်းတႆး 55 ၵေႃႉၼႆႉၶႃႈၼေႃႈ။ ဢၼ်တေသိုပ်ႇႁဵၼ်းတေႃႇမၼ်း မီးယူႇ 30 ၸိူင်ႉၼႆၶႃႈၼေႃႈ၊ 30 ပၢႆပၢႆ ၸိူင်ႉၼႆၶႃႈ။ ပၢင်ယိုၼ်ႈမွပ်ႈဝႂ်ၶူးၼႆႉ ၸတ်းႁဵတ်းၼႂ်းဝၼ်းထီႉ 20 လိူၼ်ၸုၼ်ႇ ပီ 2026 ၼႆႉသေ မီးၶႅၵ်ႇဢၼ်လႆႈမွၵ်ႇဝႆႉလႄႈ ပေႃႈမႄႈပီႈၼွင်ႉလုၵ်ႈႁဵၼ်း ပႃးၸဵမ်ၽူႈမီးပုၼ်ႈၽွၼ်းၶဝ် မႃးၶဝ်ႈႁူမ်ႈ ဢမ်ႇယွမ်း 1000 ၵေႃႉၼႆၶႃႈ။ ႁႄႉ ၶပ်ႉမၢႆၼႆႉၵေႃႈ ပွၵ်ႈၼႆႉ ယွၼ်ႉပိူဝ်ႈဝႃႈ ၼၵ်းမေႃဢၼ်လႄႈတင်းၸိူဝ်းတေႁပ်ႉၸုမ်ႈၶူး ဝႂ်ယေႃးၸၼ်ႉ 10 ၼႆႉ မီးၼမ်ႁႅင်းလႄႈၼႆ ၸူးဝႆႉပိူင်လူင်ပဵၼ် ဢူႈမႄႈလႄႈတင်းပီႈၼွင်ႉၼၵ်းမေႃၼၼ်ႉၼႃႇၼေႃႈ။ တင်းမေႃသွၼ်လုၵ်ႈႁဵၼ်း ၸိူဝ်းတေမီးပုၼ်ႈၽွၼ်း ႁူမ်ႈသၢင်ႈၸွမ်းၼၼ်ႉၼႆ ၸူးမီးၵႂႃႇ 1000 ပၢႆ ၸိူင်ႉၼႆၶႃႈ။ လုၵ်ႈႁဵၼ်းၸၼ်ႉၸွမ်တူင်ႇၵူၼ်းတႆး ဢၼ်လႆႈႁပ်ႉၸုမ်ႈၶူးၵႂႃႇၼႆႉ ၵမ်ႈၼမ်တေသိုပ်ႇၶိုၼ်ႈတီႈၸၼ်ႉၸွမ်ရၢတ်ႉၸၽတ်ႉ ဝဵင်းၵဵင်းမႂ်ႇ ၸိုင်ႈထႆးထႅင်ႈ တႃႇၶၢဝ်းတၢင်း 2 ပီ။ ဝၢႆးၼၼ်ႉ တေႁပ်ႉၸုမ်ႈၶူး ဢၼ်ၵူႈၸိုင်ႈမိူင်း ၼႂ်းလုမ်ႈၾႃႉ မၵ်းမၼ်ႈပၼ်ထႅင်ႈ။ ယွၼ်ႉၼၼ် လုၵ်ႈႁဵၼ်းၶဝ် ၸင်ႇဢွၼ်လိူၵ်ႈဝႆႉ ပႃးႁဵၼ်းဢၼ်သူၼ်ၸႂ်ႁင်းၽႂ်မၼ်းၼႆၶႃႈ။ ဢေႃႈ ဢၼ်လုၵ်ႈႁဵၼ်းႁဵၼ်းဝႆႉၶႃႈၼေႃႈ ဢၼ်ၶဝ်ၶႂ်ႈၵႂႃႇသေပိူၼ်ႈၵေႃႈ တေပဵၼ်တီႈႁၼ်ၼႆႉ CMRU ၶႃႈဢေႃႈ ပီၼႆႉ။ ၼႂ်းပီၼႆႉတႄႉၶႃႈ ႁၼ်ၶဝ်လိူၵ်ႈတေမီးယူႇသၢမ်ဢၼ် HIM ၼႆႉပဵၼ်ၵပ်းၵၢႆႇတင်း Hospitality and Tourism ၶႃႈၼေႃႈ။ ယဝ်ႉၵေႃႈတေမီး IBM ၶႃႈၼေႃႈ International Business Management ထႅင်ႈဢၼ်ၼိုင်ႈၵေႃႈတေပဵၼ်ဝႃႈ English for Communication ၼႆၶႃႈၼႆႉ။ ၶဝ်လိူၵ်ႈသၢမ်ပၢႆးၼႆႉၼေႃႈ ပွင်ႇဝႃႈလုၵ်ႈႁဵၼ်းႁဝ်းတေၵႂႃႇသၢမ်သႅၼ်းၼၼ်ႉၼႃႇၼေႃႈ။ ၸၼ်ႉၸွမ်တူင်ႇၵူၼ်းတႆးၼႆႉ တႄႇပိုတ်ႇႁဵၼ်းသွၼ်မႃး မိူဝ်ႈပီ 2017 ဝၢႆးၼၼ်ႉ မႃးၵပ်းသိုပ်ႇၵွင်ႉသၢၼ်တင်းၸၼ်ႉၸွမ်ၼႂ်းမိူင်းထႆး ၶျဵင်းရၢႆး ရၢတ်ႉၸၽတ်ႉ ယူႇၼီႇဝႃႇသီႇတီႇ မိူဝ်ႈပီ 2019 ထိုင်မႃးပီ 2024 သမ်ႉပဵၼ်ၸၼ်ႉၸွမ် ၽယပ်း ယူႇၼီႇဝႃႇသီႇတီႇ လႄႈ ၶျဵင်းမႆႇ ရၢတ်ႉၸၽတ်ႉ ယူႇၼီႇဝႃႇသီႇတီႇ ၸိူဝ်းၼႆႉသေ လူင်းလၢႆးမိုဝ်း MoU ၵၼ်ဝႆႉ။ ယၢမ်းလဵဝ် လုၵ်ႈႁဵၼ်းၵမ်ႈၼမ် ၶိုၼ်းသိုပ်ႇၵႂႃႇၶိုၼ်ႈႁဵၼ်းတီႈၸၼ်ႉၸွမ်ၼႂ်းမိူင်းထႆးၵူၺ်းဢမ်ႇၵႃး ဢၼ်ၵႂႃႇၶိုၼ်ႈတီႈမိူင်းသိင်ႇၵပူဝ်ႇ မိူင်းၶႄႇ မိူင်းသပဵၼ်ႇ မိူင်းမလေးသျႃး မိူင်းၶၼေႇတႃႇ ၸိူဝ်းၼႆႉၵေႃႈမီးလႄႈ ပွင်ႁူမ်ႈၵၼ်တင်းမူတ်း မီးဢမ်ႇယွမ်း 150 ၵေႃႉယဝ်ႉၼႆၶႃႈ။ ဢဝ်ၶေႃႈဢၢင်ႈ ပၢင်ပွႆးတၢင်ႇၸွမ်ထီးၵွင်းမူးၶမ်းသေ ၼႂ်းၸႄႈဝဵင်းမိူင်းၼၢႆးၼႆႉ မီးပၢင်တေႃႇပၢင်လွင်းမႃး ၶၢဝ်းတၢင်းႁိုင်လိူၼ်ပၢႆယဝ်ႉ။ ၵူၼ်းမိူင်းၶဝ် ဢွၼ်မႆႈၸႂ် ၵူဝ်ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးၶိုၼ်းၼႆၶႃႈ။ တီႈဝၢၼ်ႈၵၢင်တူင်ႈ ၸႄႈဝဵင်းမိူင်းၼၢႆးၼႆႉ ၾၢႆႇၽွင်းငမ်းလႄႈ ၵူၼ်းမိူင်းၶဝ် ႁူမ်ႈၵၼ်ၸတ်းႁဵတ်းပၢင်ပွႆးတၢင်ႇထီးၶမ်းၵွင်းမူး မိူဝ်ႈဝၼ်းထီႉ 14 လိူၼ်မေႇ ပီ 2026။ ဝၢႆးၼၼ်ႉ ၽူႈႁၢပ်ႇၵၢၼ် ဢၼ်ယူႇတႂ်ႈသိုၵ်းမၢၼ်ႈၶဝ် ၸင်ႇႁူမ်ႈၵၼ် သိုပ်ႇပိုတ်ႇထႅင်ႈပၢင်တေႃႇလွင်း တေႃႇထိုင်ဝၼ်းထီႉ 21 လိူၼ်ၸုၼ်ႇၼႆႉ ယင်းတိုၵ်ႉမီးယူႇၼႆၶႃႈ။ တေမီးပၢင်တေႃႇလွင်းၵၼ်ၼႃႇ မၼ်းၶႃႈ လၢၼ်ႉၶၢႆတၢင်းၵိၼ်ၼႆႉ မၼ်းတေမီးယူႇ သွင်သၢမ် သီႇႁႃႈလၢၼ်ႉၼႆၶႃႈၼေႃႈ။ ဢေႃႈ တေမီးဝႃႈ ပၢင်မူၼ်ႈသိူဝ်းႁႂ်ႈၼၼ်ႉဝႆႉၶႃႈ။ ဢေႃႈ တေယဝ်ႉမႃးလႆႈ တႄႉမၼ်းၵေႃႈတေယူႇတီႈၶဝ် လႄႈၵေႃႈ ပေႃးၶဝ်ပီႇလႄႇၵၼ်တင်းမၢၼ်ႈၼႆၵေႃႈ တေလႅပ်ႈတေသိုပ်ႇမီးထႅင်ႈၶၢဝ်းယၢဝ်းၵႂႃႇၶႃႈလူး။ ဢေႃႈ တီႈဝၢၼ်ႈၵၢင်တူင်ႈ ၼႂ်းဝဵင်းမိူင်းၼၢႆးၶႃႈ။ ပႆတၢင်ႇထီးၼႆႉ မၼ်းၵေႃႈ 3 ဝၼ်း 4 ဝၼ်း ၼႆၵေႃႈယဝ်ႉၶႃႈ။ ဢေႃႈ ၸႂ်ႈၶႃႈ လႄႈဝႃႈ ဢဝ်ၼၼ်ႉႁဵတ်းႁူဝ်ၶေႃႈ ၵေႃႈႁဵတ်းႁႃၵိၼ်ၼၼ်ႉၶႃႈၼေႃႈ။ မိူဝ်ႈၼႂ်းလိူၼ်ထူၼ်ႈ 5 ၼႆႉၵေႃႈ တေႃႈလဵဝ်ၼႂ်းလိူၼ် 6 ၵေႃႈၶႃႈၼေႃႈ၊ ၼႂ်းလိူၼ်ထူၼ်ႈ 6 တီႈမႃးၼၼ်ႉၵေႃႈ လိူၼ်ပၢႆၶႃႈဢေႃႈ။ ပၢင်တေႃႇလွင်းၼႆႉ လႆႈႁူႉဝႃႈ ၸုမ်းပျီႇတူႉၸိတ်ႉ S3 တူဝ် ပႂ်ႉဢဝ်ႁူမ်ႇလူမ်ႈပၼ်ဝႆႉ။ ၵူၺ်းၵႃႈ လွင်ႈၼႆႉ ႁဝ်းၶႃႈၶတ်းၸႂ်ၵပ်းသိုပ်ႇၶဝ်ႈႁႃၸူးသေတႃႉ ၵပ်းသိုပ်ႇဢမ်ႇလႆႈ။ ယၢမ်းလဵဝ် ယွၼ်ႉမီးပၢင်တေႃႇလွင်း ဝၼ်းယၢဝ်းၶၢဝ်းႁိုင်လႄႈ ႁဵတ်းႁႂ်ႈၵူၼ်းမိူင်းၶဝ် ၾိင်ႈယၢမ်ႈတၢင်းၵမ်လူႉၸွမ်းၵူၺ်းဢမ်ႇၵႃး ယင်းတေၸၢင်ႈပဵၼ်ပႃးလွင်ႈၶွင်ႉၶမ်ၼႂ်းၼႃႈႁိူၼ်းတႃယေးပႃးထႅင်ႈၼႆၶႃႈ။ ဢေႃႈ ယူႇတီႈၶႃႈၶဝ်တႄႉၵေႃႈ မၼ်းဢမ်ႇႁၼ်လီၸွမ်းၶႃႈၼေႃႈ။ ဢဝ်သႃႇသၼႃႇၵေႃႈ ႁဵတ်းၶူးတူင်းၼႆၵေႃႈ ႁဵတ်းႁႃၵိၼ်ၼၼ်ႉၶႃႈ။ ႁဵတ်းႁႂ်ႈ ဢၵျၢင်ႉၸရိတႃႉ ၵူၼ်းဝၢၼ်ႈၵူၼ်းမိူင်းႁဝ်းလူႉၼၼ်ႉၶႃႈၼေႃႈ။ ဢေႃႈ သၢမ်ၵေႃႈ ဝၼ်းၽွၼ်းယွၼ်းၵေႃႈ တေမီးမႃး လွင်ႈတေလၵ်ႉတေၸူၼ်ၵၼ်ၶႃႈၼေႃႈ။ ပေႃးသုမ်းမႃးၼႆႉ ပေႃးတိုၵ်းမႃးလူဝ်ႇႁႃတႅၼ်းငိုၼ်းၼၼ်ႉၵေႃႈ ၼႆႉပၼ်ႁႃမၼ်းတေၵိူတ်ႇၶိုၼ်ႈမႃးတင်းၼမ်။ မၢင်မဵဝ်း ဢၼ်ၶဝ်ဢမ်ႇယၢမ်ႈၵႃႉ ဢမ်ႇယၢမ်ႈၶၢႆၼႆႉ ၶဝ်တေၸၢင်ႈၶၢႆမႃး ႁႃတၢင်းလတ်းႁႂ်ႈၶဝ်တေၶၢႆငိုၼ်းၶဝ် လွင်ႈပၼ်ႁႃၼႃႈႁိူၼ်းၶဝ်။ ၵဵဝ်ႇလူၺ်ႈပၢင်တေႃႇလွင်း ဢၼ်ပိုတ်ႇၽုၺ်ႇဝႆႉယူႇယၢမ်းလဵဝ်ၼႆႉ ၵူၼ်းမိူင်းပိုၼ်ႉတီႈၶဝ် ၶဝ်ႈႁူမ်ႈတုၵ်းယွၼ်း ႁႂ်ႈၽူႈမီးပုၼ်ႈၽွၼ်း ၸိူဝ်းၵဵဝ်ႇၶွင်ႈလႄႈ ၾၢႆႇၽွင်းငမ်းၸႄႈဝဵင်းၶဝ် ႁႂ်ႈဝႆႉလွင်ႈႁူမ်ႇလူမ်ႈၵူၼ်းဝၢၼ်ႈ ပဵၼ်ပိူင်ယႂ်ႇသေ ၸွႆႈၵႄႈလိတ်ႈပၼ်လွင်ႈပၢင်တေႃႇလွင်း ၼင်ႇႁိုဝ်ၵူၼ်းၼုမ်ႇၶဝ် ပေႃးတေဢမ်ႇပႆသဵၼ်ႈတၢင်းၽိတ်းၼႆၶႃႈ။ တီႈဝၢၼ်ႈၼမ်ႉပႃႇမုင်း ၼႂ်းၸႄႈဝဵင်းတၢင်ႉယၢၼ်းၼႆႉ မီးဝတ်ႉၵျွင်းၸေႇတဝုၼ်ႇ ဢၼ်ၵဝ်ႇၵႄႇလင်ၼိုင်ႈ။ ယၢမ်းလဵဝ် ယွၼ်ႉၽေးသၽႃႇဝ လူမ်းလႅင်းပတ်ႉလႄႈ လႆႈလူႉၵွႆၵူၼ်ႇပင်းဝႆႉ။ ၼႆႉတႃႇပူၵ်းပွင်ၵူၼ်းဝၢၼ်ႈလႄႈ ၼႃႈၵၢၼ်သႃႇသၼႃႇၵေႃႈ မီးလွင်ႈယၢပ်ႇၽိုတ်ႇတင်းၼမ်ၼႆၶႃႈ။ သမ်ႉၽူၼ်လူင်လူမ်းလူင်မႃးၵေႃႈ မႃးပတ်ႉႁႂ်ႈၵူၼ်ႇၵႂႃႇပႅတ်ႈၼႆၼႆႉ။ တႄႉဝႃႈ သဝ်မၼ်း ပႆႇလႆႈၶဵဝ်ႈသဝ်မၼ်းၼႃႇၼေႃႈ။ ၸွင်ႇလူႇၵမ်းလဵဝ်ဢႃႈ ဢၼ်လူႇလူႇတၢၼ်းတၢၼ်းၼၼ်ႉၼႃႇ ၵမ်းလဵဝ်ၼႃႇ။ ၸမ်ၵႂႃႇၸမ်ၶဝ်ႈဝႃႇယဝ်ႉ သမ်ႉပဵၼ်ၼႂ်းၽူၼ် ၵႂႃႇလူႇႁဵတ်းႁႆႈႁဵတ်းၼႃး ၶဝ်ႈၼႃးၼႃႇၼေႃႈ။ တႄႉဝႃႈ ၶၢၼ်ႉတၵႃႇၶဝ်မႃးႁဵတ်း ဢၼ်ၵျွင်းသင်ႇၶႃႇမႃး သင်သင်ႁၼ်ၼႆၵေႃႈ မၼ်းသမ်ႉယၢပ်ႇၼႆၵေႃႈ ပိူၼ်ႈဢၼ်လႄႈ တေႁႂ်ႈၶဝ်မႃးဢဝ်သိၼ်ဢဝ်ထမ်းတီႈၼႂ်းၸရႃႇၽႃႇ ၼႂ်းၵျွင်းသွမ်းမႃး ၸိူဝ်းၼၼ်ႉၵႂႃႇထႃႈၼႆႉ ၸဵမ်ပေႃးသိၼ်လူင်ၵေႃႈ မီးယူႇ 100 ပၢႆၼႆႉ။ ဝတ်ႉၵျွင်းၸေႇတဝုၼ်ႇ ၼမ်ႉပႃႇမုင်းၼႆႉ ၵူၼ်ႇပင်းၵႂႃႇ မိူဝ်ႈၵၢင်လိူၼ်ၸုၼ်ႇ ပီ 2026 ပဵၼ်ၵျွင်းဢၼ်ၵူၼ်းဝၢၼ်ႈၶဝ် လႆႈၸႂ်ယႂ်ႇတႃႇၶွၼ်ႈတုမ်ၵၼ် ႁဵတ်းလွင်ႈတူင်ႉၼိုင်လႄႈ ယၢမ်းလဵဝ် တိုၵ်ႉႁၢင်ႈႁႅၼ်း တႃႇမူၼ်ႉမႄးပူၵ်းပွင်ၶိုၼ်းယူႇၼႆၶႃႈ။ မၼ်းပဵၼ်ၵႂႃႇ ၸိူင်ႉၼၼ်တႄႉၵေႃႈ ၸႂ်ၵေႃႈဢမ်ႇလီတႄႉၼႃႇၼေႃႈ။ လႄႈၵေႃႈ ၶေႃးၵုင်ႇၸွမ်းမူႇ မုင်ႈမွင်းၼႆႉၵေႃႈ ပဵၼ်မႃး ပဵၼ်ယူႇၵေႃႈလီယဝ်ႉ။ မိူင်းဝၢၼ်ႈႁဝ်းမိူင်းႁဝ်းၵေႃႈ မီးၵၢၼ်မီးၵျွင်းၵေႃႈ တၵႃႇၶဝ် တႃႇတေလႆႈမႃးဢဝ်သိၼ်ဢဝ်ထမ်းပေႃး လႆႈမႃးၼုမ်ႇမႃးတၢၼ်းၵေႃႈ မၼ်းမီးၼႆႉ ၵျွင်းမုၼ်ၸဝ်ႈၼိုင်ႈလင်ဢဝ်ၼႃႇ မၼ်းမီးသၢႆၸႂ်တၵႃႇၶဝ်ယဝ်ႉ။ မၼ်းပဵၼ်တီႈၸူႉတီႈတွမ် တီႈႁဵတ်းၵၢၼ်ၼႆႉ ၵုသူဝ်ႇၵူဝ်ဝႃႈၼႆႉ ၵျွင်းၼိုင်ႈလင်ၼႆႉ မၼ်းလမ်ႇလွင်ႈ ၵေႃႈပိူၼ်ႈဢၼ်လႆႈပဵၼ်ႁိုဝ်ၵေႃႈလီ ၵျွင်းၼႆႉၵေႃႈ ပိူၼ်ႈတေလႆႈႁဵတ်းၵႂႃႇယဝ်ႉၼႆႉ ၵူႈၵေႃႉၵေႃႈ ႁႂ်ႈလႆႈ ႁူမ်ႈႁူႉႁူမ်ႈယိၼ်းႁေ ႁူမ်ႈလူႇႁူမ်ႈတၢၼ်း ဢဝ်ၵုသူဝ်ႇၸွမ်း ၼပ်ႉၼင်ႇၼႆၶႃႈ။ ဝတ်ႉၵျွင်းၸေႇတဝုၼ်ႇ ၼမ်ႉပႃႇမုင်း ၸႄႈဝဵင်းတၢင်ႉယၢၼ်း ဢၼ်ၵူၼ်ႇပင်းၵႂႃႇၼႆႉ တႄႇၵေႃႇသၢင်ႈမႃး မိူဝ်ႈပီ 1926 တေႃႇထိုင်ယၢမ်းလဵဝ် မီးၶၢဝ်းတၢင်း 100 ပီယဝ်ႉသေ ပဵၼ်ဝတ်ႉၵျွင်းဢၼ်ၵိုၵ်းပိုၼ်းလင်ၼိုင်ႈ။ ယွၼ်ႉၼၼ် တႃႇၵူၼ်းမိူင်းၸိူဝ်းလဵပ်ႈႁဵၼ်းပိုၼ်းလႄႈ ၾိင်ႈထုင်းၶဝ် ပေႃးတေလႆႈႁူႉႁၼ်ၸွမ်းၼၼ်ႉ သင်ႇၶၸဝ်ႈၶဝ် ဢွၼ်ဢဝ်ႁုၼ်ႇႁၢင်ႈၽြႃးၵဝ်ႇၵႄႇ ၶၢႆႉလႆႈလုမ်းလႃးဝႆႉယဝ်ႉၼႆၶႃႈ။ ၼႂ်းၼႃႈလိၼ်ၸုမ်းသိုၵ်းၵူဝ်းၵၢင်ႉ MNDAA တီႈဝဵင်းၼမ်ႉၽႃႉ ဢၼ်တိတ်းၸပ်းလႅၼ်လိၼ်တႆးၶႄႇၼႆႉ ယၢမ်းလဵဝ်မီးလွင်ႈၵေႃႇသၢင်ႈဝႆႉ ၶူဝ်ၶၢမ်ႈလႅၼ်လိၼ်မႂ်ႇသေ ႁၢင်ႈႁႅၼ်းတေပိုတ်ႇၸႂ်ႉ ၼႂ်းၶၢဝ်းတၢင်းဢမ်ႇႁိုင်သင်ၼႆႉၼႆၶႃႈ။ တီႈႁူၵ်းတူဝ်ဝႆႉ ဢၼ်ၼႆႉ ၶဝ်လႆႈၶိုၼ်းႁဵတ်းမႂ်ႇထႅင်ႈလႄႈ ႁူင်းလဵဝ်ဢႃႈ တီႈၶဝ်လႆႈၶိုၼ်းမႄးၶဝ်ႁႂ်ႈယႂ်ႇမႄးၼၼ်ႉၵေႃႈယဝ်ႉ။ မၼ်းၶဝ်ႈငၢႆႈဢွၵ်ႇငၢႆႈၼၼ်ႉၼႃႇ ႁူၵ်းတႃလူင်ၸိူဝ်းၼႆႉ ပေႃးၶဝ်ၶိုၼ်းၶႂၢၵ်ႈၶွင်တေဢွၵ်ႇလႆႈ ဢၼ်လမ်းဢၼ်ဢွၵ်ႇ ၽၢႆႇဢၼ်ၶဝ်ႈ ၽၢႆႇဢၼ်ဢွၵ်ႇ မဵဝ်းၼၼ်ႉၵေႃႈ ပေႃးဝႃႈတၢင်းၼိူဝ်မၼ်းၵေႃႈ မၼ်းတေတႅမ်ႇမဵဝ်းၼၼ်ႉလႄႈ မၼ်းတေၶိုၼ်းပႆၶွပ်ႈၵုင်ႇၵွင်ႇၵုင်ႇၵုင်ႇ မဵဝ်းၼၼ်ႉယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ၾၢႆႇမိူင်းၶႄႇၶဝ် တိုၵ်ႉၶွၵ်ႈႁူႉၶဝ်ႈမႃး ၼႂ်းလႅၼ်လိၼ်ဢၼ်မၵ်းမၼ်ႈဝႆႉ လွမ်ႉၵႅတ်ႇဢဝ်တီႈလိၼ်ထႅင်ႈတင်းၼမ်။ လွင်ႈၼႆႉ ဢမ်ႇၵွမ်ႉၵႃႈပဵၼ်တီႈဝဵင်းၼမ်ႉၽႃႉ ၶျိင်းသူၺ်ႇႁေႃႇၼႆႉၵူၺ်း၊ မိူၼ်ၼင်ႇၸွမ်းၾင်ႇလႅၼ်လိၼ် ဢၼ်တိတ်းၸပ်းဝဵင်းလဝ်ႉၵၢႆႇ ပၢင်ႇသၢႆးလႄႈ မူႇၸေႊ ၸိူဝ်းၼႆႉၵေႃႈ ၾၢႆႇမိူင်းၶႄႇၶဝ် ၶွၵ်ႈႁူႉၶဝ်ႈမႃး လွမ်ႉၵႅတ်ႇဢဝ်တီႈလိၼ်မိူၼ်ၵၼ်။ ဝၢႆးၽႅၼ်ၵၢၼ်ယၢၼ်ႇသိုၵ်း 1027 ၼႆႉမႃး ၸုမ်းသိုၵ်း MNDAA တိုၵ်းသိမ်းလႆႈဝဵင်းၼမ်ႉၽႃႉသေ ဝၢႆးမိူင်းၶႄႇပၼ်ႁႅင်းႁိပ်ႇႁႂ်ႈၵိုတ်းတိုၵ်းယဝ်ႉ ၶိုၼ်းပဵၼ်ပိုၼ်ႉတီႈတႃႇတေႃႉၶူဝ်းၵုၼ်ႇၶိုၼ်းဢၼ်ၼိုင်ႈ။ ၵူၺ်းၵႃႈ လွင်ႈမိူင်းၶႄႇပူၼ်ႉပႅၼ်ၶဝ်ႈမႃးလွမ်ႉႁူဝ်ႉၸွမ်းလႅၼ်လိၼ်ၸိူဝ်းၼႆႉတႄႉ ၸုမ်းသိုၵ်း MNDAA လႄႈ ၸုမ်းသိုၵ်းမၢၼ်ႈဢၼ်မီးတီႈၼေႇပျီႇတေႃႇၸိူဝ်းၼႆႉတႄႉၵေႃႈ ဢမ်ႇမီးလွင်ႈတုမ်ႉတွပ်ႇသင်သေ ယူႇတဵတ်ႇယဵၼ်ဝႆႉႁင်းၽႂ်မၼ်းယူႇၼႆၶႃႈ။ လူင်ပွင်ၸိုင်ႈသိုၵ်းမၢၼ်ႈ ၶတ်းသၢင်ႈၼႄႁၢင်ႈတႃႇၵၢၼ်ငမ်းယဵၼ်သေတႃႉ ၸွင်ႇတေၽေႃႇၼမ်ႉၼႄတူဝ်ဢွၵ်ႇမႃးလႆႈႁိုဝ်ၼႆ ၽူႈလဵပ်ႈႁဵၼ်းၵၢၼ်မိူင်းၶဝ် ယင်းမီးၶေႃႈထၢမ်ဝႆႉၼႆၶႃႈ။ ယၢမ်းလဵဝ် သိုၵ်းမၢၼ်ႈၶိုၼ်းႁဵတ်းလူင်ပွင်ၸိုင်ႈမႂ်ႇသေ ၵေႃႇသၢင်ႈမႃးၸုမ်းဢုပ်ႇဢူဝ်းလွင်ႈငမ်းယဵၼ်လႄႈ ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ NSPNC ယဝ်ႉ ႁူပ်ႉဢုပ်ႇၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸုမ်းၼိုင်ႈယဝ်ႉၸုမ်းၼိုင်ႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈလဵပ်ႈႁဵၼ်းလွင်ႈၵၢၼ်မိူင်းၶဝ်တႄႉ ႁၼ်ထိုင်ဝႃႈ သိုၵ်းမၢၼ်ႈႁဵတ်းၼႄတႃႇႁႂ်ႈလုမ်ႈၾႃႉပၼ်လွင်ႈမၵ်းမၼ်ႈပဵၼ်တၢင်းၵၢၼ်ၵူၺ်းၼႆၶႃႈ။ ယၢမ်းၸိူင်ႉၼႆၵေႃႈ ၵူၺ်းမိူၼ်ၶႂ်ႈဝႃႈ ဢဝ်လႃႈဢဝ်တႃ ၶႂ်ႈႁႂ်ႈၵမ်ႇၽႃႇမၵ်းမၼ်ႈဝႃႈ မၼ်းၶိုၼ်းလႆႈႁဵတ်းလီတေႃႇဝၢၼ်ႈမိူင်း လီၼႃႈလီတႃ ဢုပ်ႇယဝ်ႉဢေႃႈ သမ်ႉၶိုၼ်းလူတ်းထူပ်းမိုဝ်း ဢၵွင်ႇထႄႇထေႃႇၼၼ်ႉၼေႃႈ။ ၵမ်းမၼ်းႁၼ်မီးသင်သိပ်းပွၵ်ႈ ဢၼ်ၼၼ်ႉၵေႃႈ တင်းၸုမ်းၸၢဝ်းၶိူဝ်း လႆႈၸႂ်ၵၼ်ယဝ်ႉဢေႃႈ ႁူမ်ႈၵၼ်ၼႆ ႁဵတ်းႁႂ်ႈမၼ်းပဵၼ်ၼႆမႃး တွၼ်ႈတႃႇၵူၼ်းမိူင်းၵေႃႈ ဢမ်ႇႁွၼ်ႇလႆႈၶၢမ်ႇ ၸီးၸိမ်ႇဢၼ်ဝႃႈ ၼမ်ႉယဵၼ် ဝႃႈသိပ်းပွၵ်ႈၼေႃႈ။ ၼႂ်းဝူင်ႈဝၢင်းၸိူဝ်းၼႆႉၼႆႉၵေႃႈ တေႁၼ်ဝႃႈၵေႃႈ ႁူပ်ႉၸုမ်းလုၵ်ႉၽိုၼ်ႉၸၢဝ်းၶိူဝ်း ၸုမ်းၼိုင်ႈယဝ်ႉၸုမ်းၼိုင်ႈ တႄႉၵေႃႈ တေႁၼ်ၶိုၵ်ႉၶိုၵ်ႉယႅၼ်ႉယႅၼ်ႉၼၼ်ႉၼႃႇၼေႃႈ။ ပဵၼ်လၢႆးလဵၼ်ႈၵၢၼ်မိူင်းၼၼ်ႉၼႃႇၼေႃႈ။ ၸိူင်ႉၼႆ ပိူင်လူင်မၼ်းၼႆႉၵေႃႈ တွၼ်ႈတႃႇၶဝ်တေလႆႈ legitimacy တရားဝင်မှု လွင်ႈၶဝ်ႈဝၢင်း လွင်ႈၶဝ်ႈတြႃး ႁႂ်ႈပိူၼ်ႈမၵ်းမၼ်ႈၸိူင်ႉၼၼ်ဝႆႉၼၼ်ႉၼႃႇၼေႃႈ။ တၢင်းယိူင်းဢၢၼ်းမၼ်းၼႆႉ ဢၼ်ၼၼ်ႉပိူင်လူင်ၼႆႉ ၶႃႈႁၼ်ထိုင်တႄႉ တွၼ်ႈတႃႇ တေသၢင်ႈလွင်ႈငမ်းယဵၼ်ၼႆႉၵေႃႈ မၼ်းၵေႃႈဢမ်ႇၸႂ်ႈတၢင်းယိူင်းဢၢၼ်း တွၼ်ႈတႃႇတေသၢင်ႈငမ်းယဵၼ်တႄႉတႄႉၼၼ်ႉၼႃႇၼေႃႈ။ ပေႃးမႃးတွပ်ႇ ယဝ်ႉယဝ်ႉ မၼ်းၵေႃႈ လိူဝ်ၼၼ်ႉ လၢႆပီပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈၸတ်းႁဵတ်းပၢင်ဢုပ်ႇဢူဝ်းလွင်ႈငမ်းယဵၼ်မႃးလၢႆပွၵ်ႈယဝ်ႉသေတႃႉ ပၢင်တိုၵ်းၵေႃႈ တိုၵ်ႉသိုပ်ႇပဵၼ်ယူႇၶိုၵ်ႉၶိုၵ်ႉယႂ်ႇယႂ်ႇ။ ယွၼ်ႉၼၼ် ပၢင်ဢုပ်ႇၵုမ်ပွၵ်ႈၼႆႉ ၸွင်ႇတေသၢင်ႈလႆႈလွင်ႈငမ်းယဵၼ်တႄႉယူႇႁိုဝ် ဢၼ်ဝႃႈၼၼ်ႉ ဢမ်ႇပႆႇၸၢင်ႈယုမ်ႇလႆႈၼႆၶႃႈ။ ယၢမ်ႈႁၼ်မႃးၼေႃႈ ပီပူၼ်ႉမႃး လၢႆပီမၼ်းၵူၼ်းၼႃႇ ၵမ်းၵမ်း ပဵၼ်ၽီဝႆႉႁႃႉလႄႈ မၼ်းမီးဝႃႈလွင်ႈငမ်းယဵၼ်တႄႉတႄႉၶႃႈလူး။ ပေႃးဝႃႈၶႂ်ႈႁႂ်ႈမၼ်းငမ်းယဵၼ်တႄႉတႄႉၼႆၵေႃႈ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း ယဝ်ႉၵေႃႈ လွင်ႈထၢင်ႇႁၢင်ႈသဝ်းၶေႃ ၸဝ်ႈၶိူဝ်းပႆႇၸဝ်ႈၶိူဝ်းမၼ်းၼၼ်ႉ မၼ်းတေႁတ်းပၼ်ၶႃႈၼၼ်ႉၼႃႇ ၼၼ်ႉပေႃးဝႃႈၼႆ ပေႃးဝႃႈမၼ်းႁတ်းပၼ်ၼႆၵေႃႈ မၼ်းၵေႃႈတေၸၢင်ႈပဵၼ်မႃးလႆႈ လွင်ႈငမ်းယဵၼ်ဢၼ်ၸႅတ်ႈမၼ်းၶႃႈၼႃႇ။ ပေႃးမႃးထၢမ်ၼၼ်ႉၶႃႈၼႆၶႃႈ ဢမ်ႇယုမ်ႇလႆႈၶႃႈၼႃႇ ဝႃႈသေမၼ်း ၶွင်တေႃႇဢၼ်ၼႃႇ ယၢမ်းၵူၼ်းၼၼ်ႉလႄႈ ၶိုဝ်းမၼ်းမႃးပၼ်လွင်ႈႁဵတ်းၸတ်းၸၢင်ႇၼၼ်ႉလႄႈ ဢမ်ႇပႆႇပဵၼ်လႆႈၶႃႈယူႇၼၼ်ႉၼႃႇ ၼႆၶႃႈ ၸိူင်ႉၼၼ်ၶႃႈ။ ၵႃႈသေၵေႃႈ ၵေႃႈၼွင်ႉမၢင်ၵၼ်ၶႃႈၼႆႉ ႁဵတ်းၸိူင်ႉၼႆ မၼ်းယင်းႁႃၶေႃႈတွပ်ႇမၼ်းတႄႉတႄႉ မၼ်းတူင်ႇဝႆႉတႄႉ ႁဵတ်းႁႂ်ႈၵူၼ်းမိူင်း ၵူႈပွၵ်ႈဝႃႈ ၵူႈၾၢႆႇၾၢႆႇ တူၵ်းယၢၵ်ႈတူၵ်းၽၢၼ်ၼေႃႈ ၶဝ်ၵေႃႈတေလႆႈဝႃႈ မီးၸေႇတၼႃႇ ၼႂ်းၵၢၼ်ငမ်းယဵၼ်တႄႉတႄႉ ဢမ်ႇၶႂ်ႈႁႂ်ႈဝၢၼ်ႈမိူင်းၵတ်းယဵၼ်တႄႉတႄႉၼေႃႈ။ ထႅင်ႈၾၢႆႇၼိုင်ႈၵေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းၵိုတ်းတိုၵ်း Seven EAO Alliance ၼၼ်ႉတႄႉ လၢတ်ႈဝႃႈ တႃႇၵေႃႇသၢင်ႈလႆႈမိူင်းႁူမ်ႈတုမ်ဢၼ်ငမ်းယဵၼ်ၼၼ်ႉ ၵိုင်ႇလီမီးပၢင်ဢုပ်ႇဢူဝ်းၵၢၼ်မိူင်း ဢၼ်ၵူႈမူႇၵူႈၸုမ်းၶဝ်ႈပႃးၼႆၶႃႈ။ အခု ကျွန်တော်တို့ ကြုံတွေ့နေရတဲ့ နိုင်ငံရေးအခင်းအကျင်းက သာမန်အခြေအနေ မဟုတ်ဘူး။ ဒီလက်နက်ကိုင်ပဋိပက္ခ စစ်ပွဲတွေကလည်းပဲ ကြီးကြီးမားမား ဖြစ်ပွားနေတယ်၊ ဖြစ်ပွားနေဆဲလည်း ဖြစ်တယ်။ ဒီအခြေအနေတစ်ခုအောက်မှာ ကျွန်တော်တို့ Seven EAO Alliance အနေနဲ့ကတော့ ပြည်ထောင်စုငြိမ်းချမ်းရေး တည်ဆောက်နိုင်ဖို့အတွက်ဆိုလို့ရှိရင် ဒီပြည်ထောင်စုထဲမှာ ရှိနေတဲ့ အဖွဲ့အစည်းတွေ၊ တိုင်းရင်းသားတွေ၊ အဲ့ဒါတွေအားလုံး ပါဝင်ညှိနှိုင်းဆွေးနွေးတဲ့ အခင်းအကျင်းတစ်ခု လိုအပ်တယ်ဆိုတာကိုတော့ ဒါ ကျွန်တော်တို့ အဲ့လိုမျိုး နားလည်မှုရှိတာပေါ့ဗျာ။ ဝၢႆးသိုၵ်းမၢၼ်ႈၶိုၼ်ႈမႃးႁဵတ်းပဵၼ်လူင်ပွင်ၸိုင်ႈမႂ်ႇၼႆႉ ၶိုၼ်းတမ်းဝၢင်းၶူင်းၵၢၼ်ပၢၵ်ႇဝၼ်းထႅင်ႈ ၼႂ်းၼၼ်ႉ တႃႇဢုပ်ႇၵုမ်လွင်ႈငမ်းယဵၼ်ၼႆသေ ႁွင်ႉထူပ်းၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ထပ်းၵၼ်မႃးတိၵ်းတိၵ်း။ ယၢမ်းလဵဝ်ၵေႃႈ ဢဝ်ႁူဝ်ၶေႃႈ NCA Plus ၼႆသေ ၶဝ်ႈဢုပ်ႇဢူဝ်းၸွမ်းၸုမ်းဢၼ်ဢမ်ႇလႆႈလူင်းလၢႆးမိုဝ်း NCA ၼႂ်းမိူင်းတႆးလၢႆၸုမ်း မိူၼ်ၼင်ႇၸုမ်းသိုၵ်း SSPP/SSA၊ UWSA၊ NDAA ၸိူဝ်းၼႆႉသေ မီးလွင်ႈႁူပ်ႉထူပ်းၵၼ် ၵမ်းၸုမ်းၸုမ်းထႅင်ႈ။ ၵူၺ်းၵႃႈ လွင်ႈၼႆႉ တေဢမ်ႇမီးလွင်ႈထၢင်ႇႁၢင်ႈ လွင်ႈလႅၵ်ႈလၢႆႈ တႃႇၶၢဝ်းတၢင်းမိူဝ်းၼႃႈ ၸိုင်ႈမိူင်းၵႃႈႁိုဝ်ၼႆ ၽူႈလူင်ႉလႅၼ်ႇလွင်ႈၵၢၼ်မိူင်း ၸၢႆးဝၼ်းသႂ်ၵေႃႈ တူၵ်းလၢတ်ႈထတ်းသၢင်ဝႆႉမိူၼ်ၵၼ်ၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်။ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ။ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉၶျ် တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။